မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 21 ၶႃႈၼေႃႈ လိူၼ်ထူၼ်ႈ 8 2024 မႂ်ႇသုင် ပုင်ႇတၢင်ႇ တၢင်ႇၼိူဝ်လႃးလႃးၶႃႈၼေႃႈ မႂ်ႇသုင်တင်းသဵင်ႈၶႃႈ။ မႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၶႃႈၼေႃႈ။ ၶႃႈဢမ်ႇႁၢႆၵႂႃႇတၢင်းလႂ်ၶႃႈ ဢမ်ႇႁၢႆၵႂႃႇတၢင်းလႂ် ၵွပ်ႈဝႃႈ ၵၢၼ်ငၢၼ်းၵေႃႈ သုၵ်ႉသၵ်ႉၶႃႈၼေႃႈ။ ယူႇၵၼ်ယူႇမိူင်းပိူၼ်ႈၼႆႉၵေႃႈ ဝၢၼ်ႈၵၢၼ်မိူင်းၵေႃႈ ဝႃႈလႆႈ ၵၢၼ်ၵၢၼ်မိူင်း ပုင်ႇပႃး သိုၵ်းဝၢၼ်ႈႁၢမ်းၵေႃႈ မၼ်းတေဢမ်ႇယဝ်ႉၶႃႈၼေႃႈ။ တႆးႁူႉတူဝ် တႆးၵုမ်ႇႁူႉပၼ်ၸၢဝ်းၶိူဝ်း တႆးၵုမ်ႇပၼ်ႁူႉပၼ်ဝႃႉၼၼ်ႉၼႆႉ ထႃႈဝႃႈသူဝႃႈ သူႁူႉတူဝ်ယဝ်ႉ သူၽိတ်းယဝ်ႉၼႆ လူဝ်ႇမူၼ်ႉမႄးၸိူင်ႉႁိုဝ်ၼႆ ပီႈၼွင်ႉၽူႈၶဵဝ်ဝၢၼ်ႈႁႆးၶဝ် ၶႃႈၼေႃႈ။ ပွင်ၵၼ်လႆႈၵေႃႈ ပွင်ၵၼ်ၶႃႈလႄႈ၊ ၸပ်းမိုဝ်းၵၼ်လႆႈၵေႃႈ ၸပ်းမိုဝ်း၊ မႃႇၼႃႉ ဢတ်ႉတၵေႃႈ ယွမ်းၽႂ်မၼ်းၶႃႈလႄႈ။ ၼႃႈ ဝၢၼ်ႈမိူင်းတႆးႁဝ်း ပီႈၼွင်ႉၶိူဝ်းတႆးႁဝ်း တေဢမ်ႇတူၵ်းသုမ်းမႃးယူႇၼႂ်းမိုဝ်းပိူၼ်ႈၼၼ်ႉၼႃႈ။ တူၺ်းႁႃႉ ပွတ်းႁွင်ႇ ပွတ်းႁွင်ႇႁဝ်းၼႆႉ ထႃႈဝႃႈ ပီႈၼွင်ႉလွႆ ၶဝ်ပဵၼ်ၵူၼ်းမိူင်းတႆးယူႇၶႃႈၼေႃႈ။ ထႃႈဝႃႈ ဢၢႆႈၵူဝ်းၵၢင်ႉၼႆႉ ၶဝ်တေပဵၼ်ႁိုဝ် တေဢမ်ႇယွမ်းႁပ်ႉလႆႈၶႃႈၼႃႈ၊ ဢမ်ႇယွမ်းႁပ်ႉလႆႈ။ ၶဝ်တေမႃးပူၵ်းပွင်ဝၢၼ်ႈမိူင်းပွတ်းႁွင်ႇဢၼ်ဝႃႈၼၼ်ႉ ၶႃႈဢမ်ႇယွမ်းႁပ်ႉလႆႈၶႃႈ မိူၼ်ၶႃႈၼႃႈ။ ၶဝ်ဢမ်ႇၸႂ်ႈပဵၼ်တႆးၶႃႈၼေႃႈ၊ ၼႂ်းမိူင်းတႆး ၼႂ်းမိူင်းမၢၼ်ႈၼႆႉ ၶဝ်ဢမ်ႇမီးၶႃႈ၊ ၶဝ်ဢမ်ႇမီး။ တီႈၶဝ်မႃးယူႇလႆႈၵေႃႈ သမႆဢူးၼုၶဝ်ၵူၺ်းဢႃႈ ပီႈၼွင်ႉၶဝ်။ ၶႃႈဢမ်ႇလႆႈမႃးလႆႈသူတ်းၵေႃႈ ပဵၼ်မွၵ်ႈ 2 ဢႃးထိတ်ႉၶႃႈယဝ်ႉ 3 ဢႃးထိတ်ႉၶႃႈယဝ်ႉၼေႃႈ။ ၵေႃႈလႄႈ မိူဝ်ႈၼႆႉ မႃးႁူပ်ႉထူပ်းၵၼ်ၶႃႈ။ ၵူၺ်းၵႃႈ ပေႃးဝႃႈ ႁဝ်းဝႃႈ ႁဝ်းႁူႉ ပိူၼ်ႈႁဵတ်းႁဝ်း ပိူၼ်ႈတူပ်းႁူဝ်ႁဝ်း လူပ်ႉလင်ႁဝ်းၼႆ မိူဝ်ႈႁဝ်းႁူႉတူဝ်မႃးယဝ်ႉ ၵမ်းၼႆႉ ႁဝ်းၵေႃႈလူဝ်ႇလႆႈႁဵတ်းၸိူင်ႉႁိုဝ်။ ပေႃးပဵၼ်တပ်ႉသိုၵ်းတႆးႁဝ်းၶႃႈၼႆႉ ၼႂ်းမိူင်းတႆးၼႆႉ မၼ်းမီးလၢႆတပ်ႉသိုၵ်း တပ်ႉသိုၵ်းၶႃႈၼေႃႈ။ မိူၼ်ၸိူင်ႉ တႆးလႅင်း ဝၢၼ်ႈႁႆး ပီႈၼွင်ႉၶႃႈၼေႃႈ ပၢင်ႇလႅင်းသႂ် တႆးပီႈၼွင်ႉတႆးလႅင်းႁဝ်းၶႃႈ တႆးလႅင်းၼႆႉ မၼ်းၵေႃႈ ပိူၼ်ႈၵေႃႈ ဢမ်ႇလၢတ်ႈယၢပ်ႇၶႃႈၼေႃႈ။ မၼ်းၵေႃႈမီးပၢႆးတႃႇတေႁူမ်ႈၵၼ်ၼႆႉ မီးယူႇ 24 ၸူဝ်ႈမူင်း 24 ၼႃႇရီၶႃႈၼေႃႈ။ ပေႃးဝႃႈပီႈၼွင်ႉတႆးလႅင်းၼႆႉ ၽွမ်ႉ 24 ၼႃႇရီၶႃႈ တႃႇတႆးတေႁူမ်ႈၵၼ်လႆႈၼႆႉ တႃႇၽွမ်ႉၵၼ်လႆႈၼႃႇ။ ဢၼ်တီႈဢမ်ႇၽွမ်ႉၵၼ်လႆႈ မီးယူႇ သိုၵ်းၶူဝ်းၶဵဝ်ဢႃႈၶႃႈ။ ႁူႉလူး မိူဝ်ႈလဵဝ် ပိူၼ်ႈႁဵတ်းႁဝ်းၸိူင်ႉႁိုဝ်ၼႆ ၼႂ်းမိူင်းတႆး ဢၼ်တီႈယုင်ႈမိူဝ်ႈလဵဝ်ၼႆႉ ဢၼ်တီႈဝႃႈ ၶႂ်ႈဝၢၼ်ႈမိူင်းလုလုလႅဝ်လႅဝ် မိူဝ်ႈလဵဝ်ၼႆႉၶႃႈၼႃႇ။ ဢၼ်လပ်ႉၼိုင်ႈ မႃးတၢင်းၶႄႇၶႃႈ၊ ဢၼ်လပ်ႉထီႉသွင် ဝႃႉၶႃႈၼေႃႈ ပီႈၼွင်ႉၶႃႈ။ ဝႃႉၼႆႉ ပဵၼ်တူဝ်ယုင်ႈတႄႉတႄႉ ၼႂ်းမိူင်းတႆး။ ပေႃးဢမ်ႇဢဝ်ဢၢႆႈၸၢဝ်းၶိူဝ်းၸိူဝ်းၼႆႉ မႃးယိုဝ်းၼႂ်းမိူင်းတႆး မႃးယိုဝ်းမၢၼ်ႈၼႆႉ ပီႈၼွင်ႉတႆးၸၢဝ်းၶိူဝ်းၵေႃႈ ဢမ်ႇလႆႈပၢႆႈ။ မိူဝ်ႈလဵဝ်ပၢႆႈဝႃႈၼႆႉ မိူၼ်ဝႃႈတႆးၶႃႈၼေႃႈ။ ပႃးတင်းလွႆ ပႃးတင်းပီႈၼွင်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်းၶႃႈ။ ၶႃႈယၢပ်ႇၽိုတ်ႇၼႂ်းမိူင်းတႆးၶႃႈၼႃႇ။ တူၺ်းႁႃႉ တၢင်းၵုၼ်ႁူဝ်ပၢၼ်ၼႆႉ ၶဝ်လႆႈဢဝ် ၽၢႆႇပၼ်ႁႂ်ႈမႃးယူႇၶႃႈ မိူဝ်ႈလဵဝ် ပၼ်ၽၢႆႇမႃးယူႇ ပၼ်ၶႄႇလၢႆလၢႆၶႃႈ လုမ်းလဵဝ်ၼႆႉ။ မုၼ်ၸီႉၶႃႈလၢတ်ႈၵႂႃႇၶႃႈၼေႃႈ ပီႈၼွင်ႉၶႃႈ။ ပေႃးႁၼ်တၢင်းမိူင်းတႆး တၢင်းပွတ်းပိူင်ၶႃႈလႄႈ ၶႃႈႁၼ်ၸွမ်းၶႃႈ ပိူင်ၶႄႇၼႃႇ ယူႇၶႃႈ ပၼ်ယူႇၶႃႈၼႃႇ ပေႃးၶႃႈပဵၼ်ၵူၼ်းလူင်ၼႂ်းမိူင်းတႆးၼႃႇ။ ၵွပ်ႈပိူဝ်ႈတႆးႁဝ်းၼႆႉ မၼ်းဢွၼ်ႇၼႃႇၶႃႈၼႃႇ ဢွၼ်ႇၼႃႇ ဢွၼ်ႇၼႃႇ ဢွၼ်ႇ ဢွၼ်ႇ ပေႃးသမ်ႉငိူဝ်ႈ ငိူဝ်ႈ ပေႃးသမ်ႉလၵ်း ပေႃးဝႃႈၸိူင်ႉၼႆ သမ်ႉတေပႃးတူဝ်ၶႃႈၼေႃႈ။ ၽွမ်ႉၵၼ်လႆႈၵေႃႈ ၽွမ်ႉၵၼ်ၶႃႈလႄႈ မိူဝ်ႈႁူႉတူဝ် ပိူၼ်ႈႁဵတ်းႁဝ်းၶႃႈၸိူင်ႉႁိုဝ်ၼႆၵေႃႈ ၽွမ်ႉၵၼ်လႆႈၵေႃႈ ၽွမ်ႉၵၼ်ၶႃႈလႄႈၼႃႇ။ ပေႃးႁဝ်းဢမ်ႇၽွမ်ႉၵၼ်မိူဝ်ႈလဵဝ် ပေႃးႁဝ်းဢမ်ႇမေႃဢုပ်ႇမေႃဢူဝ်းၵၼ် မေႃၸပ်းၸုင်မိုဝ်းၵၼ် ၶဝ်ႈပၢင်ပွႆးတိုၵ်း ပေႃးတေဝူၼ်ႉဝႃႈ ၵဝ်ၵျႃႉမႂ်းၵျႃႉ ၵူၼ်းမိူင်းဢႃႈ ယၢပ်ႇၸႂ် ပေႃးဢမ်ႇမီးၶဝ်ႈသူၵေႃႈ ယွၼ်းၵိၼ်ၵူၼ်းမိူင်း မီးငိုၼ်းဢဝ်တီႈၵူၼ်းမိူင်းမႃး။ ၵမ်းၼႆႉ ပေႃးပဵၼ်ပၢင်တိုၵ်းၵၼ်ၶိုၼ်ႈမႃး ၸႂ်ႁိူၼ်းလဵဝ် လူႉလႅဝ် ဝၢၼ်ႈမိူင်းႁၢမ်း ၶႃႈတေၵႂႃႇၸွႆႈႁႃႉ ၵမ်းၼႆႉ ၼေႃႈ။ ယႃႇပေၼႄးမၢၼ်ႈၶႃႈၼႃႈ၊ မၢၼ်ႈဢမ်ႇၸႂ်ႈဝႃႈတိုၵ်းမိူင်းၶႃႈၼႃႈ။ ပေႃးၼႄးလူဝ်ႇၼႄးဝႃႉ ၼႄးၵူဝ်းၵၢင်ႉၶဝ် လွႆၶဝ်ဝႆႉၶႃႈ ယႃႉမိူင်းၼႆႉ။ ပႃးၼႃႈ ဢၢႆႈၶႄႇၼႃႈ ဢၢႆႈလီသီႇၽိင်ၼႆႉ လိူဝ်ပိူၼ်ႈမူတ်းဢႃႈ။ ပေႃးၶမ်ႈၶမ်ႈမႃးၶႃႈၼႃႈ ပေႃးၶႃႈတၼ်းၶၢႆႉလႃႇ တင်းၵေႃႉမၢၼ်ႈၶႃႈၼႃႈ ပေႃးထွမ်ႇၶႃႈၼႃႈ ၶၢႆႉလႃႇ ဢၢႆႈမိၼ်းဢွင်ႇထႅင်ႈထႅင်ႈဢႃႈ။ မႃး မိူဝ်ႈလဵဝ်ၼႆႉ ၶဝ်ယိုတ်းလႆႈယဝ်ႉ၊ ၵူဝ်းၵၢင်ႉပဵၼ်ၶႄႇလၢႆလၢႆၶႃႈၼေႃႈ။ မႃးမိူဝ်ႈၸဝ်ႉယဝ်ႉ ဢဝ်တီႈၶဝ်မႃးမူတ်း ဢဝ်တီႈမိူင်းၶႄႇလၢႆ ၼေႃႈၶႃႈ။ ပေႃးမိူဝ်ႈၼႆႉမႃးဝႃႈ ၵေႃႈယွၼ်းမႃးမၢၼ်ႈမႃး ႁဝ်းတေၸွႆႈၼႄပိူၼ်ႈၼၼ်ႉ ယႃႇႁႂ်ႈလႆႈပဵၼ် ၶဝ်လၵ်ႉၵႃႈ ၶႄႇလၵ်ႉၼႃႇၶႃႈ။ ဢမ်ႇလၵ်ႉၸိုဝ်ႈဢႃႈ ၶဝ်ၵေႃႈ မၢၵ်ႇမႃးပွႆႇၶဝ် မႃးပွႆႇတီႈၵူဝ်းၵၢင်ႉၶဝ် ၸိူဝ်းၼႆႉ တီႈၸၢဝ်းၶိူဝ်းၶႄႇ ယူႇၸွမ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး ၸိူဝ်းၼႆႉ။ ၵွပ်ႈပိူဝ်ႈတႆးႁဝ်းၼႆႉ ၽႂ်ၶဝ်ႈမႃးၼႂ်းမိူင်းတႆးၵေႃႈ ပၼ်ယူႇမူတ်းဢႃႈ။ တူၺ်းႁဝ်းၶႃႈၼေႃႈ ႁဝ်းၶႃႈ ယူႇတၢင်းမိူင်းထႆးၵေႃႈယဝ်ႉ ယူႇတၢင်းမိူင်းလႂ်ၵေႃႈယဝ်ႉ ႁဝ်းၶႃႈလႆႈၸႂ်ႉၵူတ်းမၢႆၶဝ်ၵၼ်ၼေႃႈ။ ႁဝ်းၶႃႈဢမ်ႇလိူဝ်ၵူတ်းမၢႆပိူၼ်ႈလႆႈ။ ပိူၼ်ႈၸႂ်ႉႁဵတ်းႁိုဝ် ၶဝ်ၸင်ႇလႆႈႁဵတ်းၸိူင်ႉၼၼ်။ ဢၼ်ၼႆႉ ဢမ်ႇၸႂ်ႈၶႃႈၼေႃႈ မိူဝ်ႈမႃးယူႇတၢင်းမိူင်းတႆးၼႆႉၵေႃႈ ၶႂ်ႈမႃးယူႇ မႃးယူႇ မိူၼ်ၸိူင်ႉမိူင်းမႄႈမၢၼ်ႇလမ်ၶႃႈၼႃႇ။ မၢၼ်ႈၵေႃႈဢမ်ႇဢဝ်ၼႆ မၢၼ်ႈၵေႃႈလႄႇ ႁၼ်တႃႇငိုၼ်းၼႆႉ ၼႃႇ ပီႈၼွင်ႉၶႃႈ။ ပေႃးႁၼ်တႃႇငိုၼ်းၼႃႇ ၵမ်းၼႆႉ ပိူၼ်ႈၶဝ်ႈမႃးယူႇငၢႆႈငၢႆႈ ပေႃးဢမ်ႇႁိုင်ၼၢၼ်းမႃး ၵမ်းၼႆႉ ပိူၼ်ႈၼၢတ်ႈၵႂၢမ်းတႆး မေႃမႃးဢီႈဢွတ်း ၵႂၢမ်းမၢၼ်ႈဢီႈဢွတ်းဢႃႈ။ ၵမ်းၼႆႉ ပိူၼ်ႈၶႂ်ႈမႃးပူင်တိၼ်ၼၼ်ႉ မၢင်ၵေႃႉ ၶႅပ်းထူဝ်ႇၼၼ်ႉၵေႃႈ ႁဵတ်းပၼ်ၼႃႇ ၵမ်းၼႆႉ ၵေႃႉလၢႆသႅၼ်ငိုၼ်းမၢၼ်ႈ ၶႄႇၼႃႇ ပိူၼ်ႈၵူဝ်လူး ယူႇၵႃႈလႂ်ၵေႃႈယဝ်ႉၶႃႈၼႃႇ ပိူၼ်ႈၵူဝ် လွင်ႈငိုၼ်းၼႆႉ ၶႄႇၵူဝ်လွင်ႈငိုၼ်း တႄႉႁဝ်းတွင်ႈၵူဝ်ၶဝ်ဢႃႈ ၵမ်းၼႆႉ ပေႃးၶဝ်ၼမ်မႃး ၼမ်မႃး ၼမ်မႃး မိူင်းတႆးၼႆႉ ၵွႆၼႃႇ ၵေႃႈမၼ်းတေပူတ်းႁွင်ႇၼႃႇ ႁႂ်ႈၵုမ်းလႆႈၶိုၼ်း ၵမ်းၼႆႉ ပီႈၼွင်ႉၶႃႈ ႁႂ်ႈၵုမ်းလႆႈၶိုၼ်း ၵမ်းၼႆႉ လိူဝ်တႄႉၶဝ် တီႈမၼ်းတီႈဢၢႆႈၸူဝ်းမိၼ်း ဢွၵ်ႇမႃးလၢတ်ႈဝႃႈ တေတိုၵ်းဢဝ်ၶိုၼ်း ယႃႇဢဵၼ်ႁႅင်းတိုၵ်းၶိုၼ်း လၢတ်ႈမႃးလၢႆလၢႆၵေႃႈယဝ်ႉ မၢၼ်ႈၵေႃႈပႅတ်ႈလၢႆမိူၼ်ၵၼ်ၼႃႇ ၶဝ်ဝႃႈၼႃႇ။ ပဵၼ်ဢသူဝ်းယႃႉတႄႉတႄႉ မၢၵ်ႇလူင်ၶဝ်ၵေႃႈမီး ၶိူင်ႈမိၼ်ၶဝ်ၵေႃႈမီး ႁပ်ႉၵႂႃႇယိုဝ်းတပ်ႉၶဝ် မၢၼ်ႈၵေႃႈငိူဝ်ႈ လဵဝ်တႆးၵေႃႈငိူဝ်ႈၶႃႈၼႃႇ။ မၼ်းငိူဝ်ႈၼႃႇ သွင်ၽၢႆႇဢေႃႈ။ ပိူၼ်ႈလၵ်းလႅမ်ၼေႃႈ။ မိူဝ်ႈသိုၵ်းၶူဝ်းလၢႆးယူႇၼႃႇ ပိူၼ်ႈမႃး ယိုဝ်း မႃးပွင်ၵၼ် တိုၵ်ႉယႃႇပၼ်ယူႇ ပိူၼ်ႈၼႃႇ။ ၶႄႇၼႃႇ ႁူႉၽႅၼ်ၵၢၼ်ၶဝ် ၼင်ႇႁိုဝ်တႆးႁဝ်းတေလူမ်ႉ ၼင်ႇႁိုဝ်တႆးႁဝ်းတေသုၼ်ႁၢႆ ၼင်ႇႁိုဝ်တႆးႁဝ်းၼႆႉ တေဢမ်ႇလႆႈယူႇၼႂ်းမိူင်းတႆးၼႆႉ ၶဝ်ႁဵတ်းႁဝ်းၼႃႇ။ တင်ႈတႄႇ ၶုၼ်ႁဵၵ်ႈၵႆႇၶမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တႆးႁဝ်းပႆႇႁူႉတူဝ်ၵွၼ်ႇႁႃႉ ပိူၼ်ႈႁဵတ်းႁဝ်းၶႃႈၼႃႇ။ မိူၼ်တီႈ FP ပိူၼ်ႈႁႆႈဝႃႈ ႁဝ်းႁူႉတူဝ်ဝႃႈ ၸွင်ႇပိူၼ်ႈႁဵတ်းႁဝ်းတီႈလႂ် ပိူၼ်ႈၼပ်ႉထိုဝ်ႁဝ်းမိူၼ်ၼႆ ပိူၼ်ႈႁၼ်ႁဝ်းပဵၼ်ၶိူဝ်းမိူၼ်ၼႆ ပေႃးႁဝ်းႁူႉတူဝ်ယဝ်ႉ ႁဝ်းလူဝ်ႇပွင်ႇၸႂ်ၶႃႈၼေႃႈ။ လူဝ်ႇပွင်ႇၸႂ် ႁဝ်းၶႃႈလူဝ်ႇၶဝ်ႈမႃးယွမ်းၵၼ် မႃးဢုပ်ႇဢူဝ်းၵၼ် ယွမ်းႁႂ်ႈပဵၼ်တပ်ႉႁဝ်းၼႃႇ တပ်ႉသိုၵ်းတႆးႁဝ်းၼႃႇ ပွင်ၵၼ်လႆႈလႄႈ။ ပေႃးဝႃႉဢမ်ႇၵူမ်ႈႁူဝ်ပၼ်ႁဝ်း ပေႃးလွႆဢမ်ႇၵူမ်ႈႁူဝ်ပၼ်ႁဝ်း ၶႃႈလၢတ်ႈႁႂ်ႈသိုဝ်ႈၼႃႇ။ ပေႃးဝႃႈၵူဝ်းၵၢင်ႉဢမ်ႇၵူမ်ႈႁူဝ်ပၼ်ႁဝ်းၼႆ ၶႃႈတေဢဝ်ၵူဝ်းၶႃႈၼႆႉ ၸမ်ၶီႇမႃပဵၼ်ၶႃႈၼႃႇ။ ပေႃးဝႃႈတႆးႁဝ်းပွင်ၵၼ်ၼႃႇ ဢမ်ႇၵူဝ်ႁဝ်းၼႆ မိူၼ်တီႈမိူင်းလႃးၼႆႉ ၼၼ်ႉၵေႃႈပဵၼ်ၵူဝ်းၵၢင်ႉဝႆႉၶႃႈၼႃႇ။ မၢင်ၵေႃႉမၢင်မဵဝ်းၼႆႉဝႃႈ ပေႃးဢဝ်ႁၵ်ႉၶိူဝ်းတႆးတႄႉတႄႉ မိူင်းလႃး ႁႂ်ႈပဵၼ်တပ်ႉသိုၵ်းတႆးတႄႉ ႁဝ်းၸွႆႈယၢင်ႇမႃးၼႂ်းမိူင်းတႆးႁဝ်း ႁဝ်းၸွႆႈယၢင်ႇၶႃႈၼႃႇ။ မိူင်းႁဝ်းၵေႃႈၸႂ်ႉလိၵ်ႈၶႄႇ ၸႂ်ႉငိုၼ်းၶႄႇၶႃႈၼေႃႈ မိူင်းလႃးၼႆႉ တပ်ႉသိုၵ်းမၢႆသီႇၶႃႈၼၼ်ႉၼႃႇ ဢမ်ႇႁူႉတေဢဝ်ယၢင်ႇမႃးသႂ်ႇဢႃႈ ဢဝ်တပ်ႉသိုၵ်းတႆးမႃးသႂ်ႇဝႃႈ တပ်ႉမိူင်းလႃး တပ်ႉ ပဵၼ်တႆးလီႉတႆးၶိုၼ် တႆးမဝ်းဝႃႈၵေႃႈ ၶႃႈလႆႈလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ၸဝ်ႈတႆးလိုၼ်းၼႆႉ တၢႆၵေႃႈ ၶႃႈဢမ်ႇသႄႉလၢႆၶႃႈ။ ဢၼ်ၶႃႈသႄႉလၢႆ သၢႆမဝ်း ၶႃႈသႄႉလၢႆ ၸဝ်ႈတႆးလိုၼ်းၵွၼ်ႇ ၼေႃႈ။ ၸဝ်ႈမၢင်ၵေႃႉ ပၢႆးမွၼ်းၶဝ် တီႈပၢင်သၢင်းၼႆႉ ႁဵတ်းပွႆး ႁဵတ်းဝႃႈ လီမွင်ၸႂ်ၸွမ်းဢႃႈ လီမွင်ၸႂ်ၸွမ်းသင် မိူင်းတႆးမၼ်းၸွႆႈပၼ်ႁဝ်းသင် ဢမ်ႇၸွႆႈပၼ်ႁဝ်း ယၢင်ႇဢီႈမဵဝ်းႁႃႉ ၼႂ်းမိူင်းတႆးၼႆႉ ၶၼၢတ်ႈၶူဝ်းဝိတ်ႉ ၶူဝ်းဝိတ်ႉ 19 ၼႃႇ ၼႃႇ တေဢဝ်မႃးၸွႆႈငိုၼ်းၼႆႉ မႃးၸွႆႈပၼ်မိူင်းတႆးႁဝ်းဢႃႈ။ ဢဝ်မႃးတမ်းႁူင်းယႃ ဢၼ်ၼၼ်ႉၵေႃႈ ၸွႆႈမၢၼ်ႈ ဢၼ်ႁူဝ်ႁဵင်မၼ်းၼႃႇ ငိုၼ်းၶႄႇၼႃႇ မၼ်းၸွႆႈယၢင်ႇႁဝ်းပၼ်ၼႂ်းမိူင်းတႆးၶႃႈၼႃႇ တပ်ႉသိုၵ်းမိူင်းလႃးၼႃႇ မီးၵေႃႈ ထႅင်ႈဢိတ်းမႃးၵေႃႈ ပဵၼ်တပ်ႉသိုၵ်းဝႃႉမူတ်းဢႃႈ ၶႃႈၼႃႇ မီးမၼ်းၸဝ်ႈၵေႃႈ ပဵၼ်ၶႄႇ မၼ်းၸဝ်ႈၼႆႉ လႆႈမႃးၵိူတ်ႇၼႂ်းမိူင်းတႆး ဝႃႈတႄႉ မၼ်းၸႂ်ႈတႆးၶႃႈၼေႃႈ ယုမ်ႇၶႃႈၼႃႇ ၵိူတ်ႇမႃးတင်းၵုၼ်းမိင်ႇ မူၼ်ႈမႃးယႂ်ႇၼႂ်းမိူင်းတႆး မႃးႁဵတ်းသိုၵ်း ၵူဝ်းၵၢင်ႉၼိုင်ႈ ၵူဝ်းၵၢင်ႉသွင်ၼႃႇၶႃႈ ၶႃႈလႆႈလၢတ်ႈၼႄ ပၢၼ်ၵူဝ်းၵၢင်ႉၸဝ်ႈၸၢႆးလီၼႆႉ ပိူၼ်ႈယုပ်ႈၵႂႃႇမူတ်းဢႃႈ မၼ်းယွမ်းယုတ်း မၼ်းလုၵ်ႉမႃးတႄႇတင်ႈတီႈမိူင်းလႃး ၼေႃႈ ဢၼ်ၵူၼ်းတီႈ ၵုမ်ႇလဵဝ်ႁႃပီႈၼွင်ႉသွင်ၵေႃႉၼႆႉ ဢၼ်တီႈယူႇၵုၼ်ႁူဝ်ပၢင်ႇၼႆႉ ၶျႃႉပၼ်မၢၼ်ႈ ဝၢႆးလင်မႃးၼႆႉ ဢၼ်တီႈၵေႃႇတင်ႈၶိုၼ်ႈမႃး MNDAA ၼႆႉ လုၼ်ႈမႂ်ႇလၢႆလၢႆၶႃႈၼႃႇ မိူၼ်ၸိူင်ႉသိုၵ်းလွႆၶႃႈ သိုၵ်းၵဝ်ႇၸိူဝ်းၼၼ်ႉ မီးယဝ်ႉၶႃႈၼေႃႈ။ ၵွပ်ႈၼႆလႄႈ မိူင်းတႆးႁဝ်း ဢၼ်ႁဝ်းၶႃႈမီးၼႂ်းမိူင်းတႆးၼႆႉ တပ်ႉသိုၵ်းၼႆႉ ဢၼ်တီႈပဵၼ်တႆးၸဵတ်းၸဵတ်းၶဝ်ဢႃႈၼႃႇ မၼ်းမီးသၢမ်ၸုမ်းၶႃႈ။ ၸုမ်းၼိုင်ႈ လွႆတႆးလႅင်း၊ ၸုမ်းသွင် ဝၢၼ်ႈႁႆး၊ ၸုမ်းသၢမ် မႃးတႆးလႅင်ၶႃႈၼေႃႈ။ တႃႇႁဝ်းၶႃႈမႃးပွင်ၵၼ်ၶႃႈလူး ၼေႃႈ ပွင်ၵၼ်ၶႃႈလူး။ တူၺ်းၶႃႈဝႃႈ ပီႈၼွင်ႉၶၢင် KIA KIO ႁဝ်းမႃးယိုဝ်းသိုၵ်းၶူဝ်းလၢႆးဢႃႈ ၶႃႈဢမ်ႇႁၼ်မီးၶႃႈၼႃႇ။ ဢမ်ႇမီးၶႃႈ တႃႇမၼ်းတေမႃးယိုဝ်းၶူဝ်းလၢႆးၶႃႈၼၼ်ႉ ၶဝ်ယင်းဝႃႈမႃးယူႇတီႈၶႃႈၼႆႉ ၶဝ်ယင်းလၢတ်ႈမႃးယူႇၶႃႈၼေႃႈ။ ႁႂ်ႈယင်းတႆးႁႂ်ႈဢဝ်ဝၢၼ်ႈဢဝ်မိူင်း ႁႂ်ႈပွင်ၵၼ်တႆးတေႃႇတႆး ႁႂ်ႈမႃးယိုဝ်းၵၼ်ၶိုၼ်း။ ၵွပ်ႈဝႃႈမၼ်းငိူဝ်ႈႁႃႉၼႃႇၼေႃႈ၊ မၼ်းၵိၼ်ယႃႈၽိၼ်ႇယႃႈမႃႉ မၼ်းငိူဝ်ႈၼႃႇ သိုၵ်းဝၢၼ်ႈႁႆးၼႃႇ။ ဝႃႉၵေႃႈ ႁူဝ်ပၢတ်ႇပဵင်းၵၼ်ၵူၺ်းၼႆႉ ၸႂ်ႈၼႃႇ သူဝႃႈ။ ၵူဝ်းၵၢင်ႉၵေႃႈ ႁူဝ်ပၢတ်ႇပဵင်းၵၼ်ၵူၺ်း၊ လွႆႁူဝ်ပၢတ်ႇပဵင်းၵၼ်ၵူၺ်း။ တႄႇႁူဝ်ဝႃႇၼႆႉ ပိူၼ်ႈပဵင်းၵၼ်ၼေႃႈ၊ မႃးၵပ်းၵဝ်ယင်းပဵင်းၵၼ်ၼႃႇ ၵေႃႈႁူဝ်ဝႃႇၼႆႉၼႃႇ။ တူၺ်းဝႃႈ ပၢႆးဝူၼ်ႉဝႆႉ ပၢႆးႁဵတ်းပိူၼ်ႈၼႆႉ မၼ်းပဵင်းၵၼ်ၼေႃႈ၊ မၼ်းယႂ်ႇလိူဝ်ႁဝ်းထႅင်ႈဢေႃႈ။ ၵွပ်ႈၼႆ ႁဝ်းလူဝ်ႇပွင်ႇၸႂ်ၼႃႇ။ ၵူၼ်းလူင်ဝၢၼ်ႈႁၢမ်းဢႃႈ ၵူႈၵေႃႉ လီပွင်ႇၸႂ် လီႁူႉတူဝ်ဝႆႉ၊ ယႃႇပေၵူမ်ႈႁူဝ်ပၼ်ၸၢဝ်းၶိူဝ်းလႄႈ။ ႁဝ်းပဵၼ်တႆးၽႅၼ်ႇလိၼ်ယႂ်ႇ မိူင်းႁဝ်းမီး၊ ႁဝ်းဢမ်ႇလႆႈမႃးၸူၼ် မိူၼ်ၸိူင်ႉဝႃႉၶဝ်မႃးၸူၼ်မိူင်းတႆး ၸိူင်ႉမိူၼ်ဢၢႆႈၵူဝ်းၵၢင်ႉမႃးၸူၼ်မိူင်းတႆးယူႇၼႃႇ။ မိူင်းတႆးၼႆႉ ႁဝ်းလႆႈမီး ၽႅၼ်ႇလိၼ်ႁဝ်းလႆႈမီး။ ပေႃးႁဝ်းႁူမ်ႈၵၼ်ၼႆ ႁဝ်းတိုၵ်းတႄႉတႄႉၼႆ မိူင်းၼွၵ်ႈမိူင်းၸွႆႈမႃးထႅင်ႈမူတ်းၼေႃႈ။ ဝႃႉလႄႈၶႄႇၼႆႉ ၼွၵ်ႈမိူင်းပိူၼ်ႈၸင်းၵႃႈႁိုဝ် ႁူႉပွင်ႇၸႂ်လႄႈ ၼႃႇ ႁူႉလူဝ်ႇပွင်ႇၸႂ်။ ပေႃးဝႃႈၶႄႇၼႆႉၼႃႇ တင်းဢင်းၵိတ်ႉ ၸဝ်ႈသႁရတ်ႉၶဝ်ႁိုဝ်ၼႃႇ ပိူၼ်ႈမီးၼႂ်းသၢႆတႃပိူၼ်ႈၶႃႈၼႃႇ။ ပိူၼ်ႈၶႂ်ႈမႃးတင်ႈၼႃႇ။ ပေႃးမွၵ်ႈလႃႈသဵဝ်ႈၼႃႇ ပေႃးဝႃႈဢင်းၵိတ်ႉၶဝ် ၶဝ်ႈမႃးတင်ႈလႃႈသဵဝ်ႈ သႁရတ်ႉၶဝ်ႈမႃးၼႆ ၶၼၢတ်ႈၼႆ ၶႄႇၼႆႉ ယူႇသႂ်ႇၵူဝ်ၼႃႇ ၵူဝ်ၼႃႇ မိူဝ်ႈလဵဝ်ၼႆႉ။ ၼႃႇ ဢႃႇၼႃႇၶဝ်ၵူၺ်းဢႃႈ ၶႂ်ႈလႆႈမိူင်းပိူၼ်ႈၵႂႃႇ ၵူႈဝၢၼ်ႈၵူႈမိူင်း မိူၼ်မိူင်းလၢဝ်းၵေႃႈ ဢဝ်ပႅတ်ႈပဵၼ်မိူင်း။ ၵမ်းၼႆႉ မိူင်းတႆးႁဝ်းၼႆႉ ဢမ်ႇယွမ်းငၢႆႈငၢႆႈ လႆႈတိုၵ်းဢဝ်။ တႆးၶႄႇၵူဝ်းၵၢင်ႉၶဝ်မႃးတိုၵ်း ၼႆႉ ပီႈၼွင်ႉႁဝ်းၶႃႈ လူဝ်ႇပွင်ႇၸႂ်ဝႃႈ ဝၢၼ်ႈမိူင်းတႆးႁဝ်းၼႆႉ သူတေပၼ်ပိူၼ်ႈသဵင်ႈသဵင်ႈႁႃႉ။ ပေႃးသူဝႃႈဝူၼ်ႉယူႇ တၢင်းႁႃၵိၼ်ႁဝ်းမီး ပီႈၼွင်ႉၵူၼ်းမိူင်းႁဝ်း ပေႃးပိူၼ်ႈမႃးဢုပ်ႉပိူင်ႇႁဝ်း တႆးႁဝ်းတေယဵၼ်းပဵၼ်သင်၊ သိူဝ်ၼႆႉတေယဵၼ်းပဵၼ်မႃ တေယဵၼ်းပဵၼ်လိင်းႁႃႉ တေယဵၼ်းပဵၼ်လၢဝ်ႁႃႉၼႆ သူလွင်ႈၵိုတ်းဢဝ်ၵူႈလဵဝ်လႃႈ ၼႃႈ ပီႈၼွင်ႉၵူၼ်းလူင်ဝၢၼ်ႈႁႆးႁဝ်းၶႃႈ။ ထႃႈဝႃႈမိူဝ်ႈလဵဝ်ၼႆႉ မၼ်းသၢႆၵႂႃႇ ႁဝ်းပီႈၼွင်ႉၽိတ်းၵၼ် ႁဝ်းပီႈၼွင်ႉယိုဝ်းၵၼ်တၢႆ ဢမ်ႇပဵၼ်သင် ယွမ်းတၢင်ႇၵူၼ်းတၢင်ႇၵေႃႉ ယွမ်းၵၼ်မႃးႁူမ်ႈမူႇႁူမ်ႈလဵဝ်ၵၼ်ၼႃႈ။ ၵူၼ်းမိူင်းတေတူပ်းမိုဝ်းပၼ်သူ ၵူၼ်းမိူင်းၼႆႉတေလဵင်ႉၶဝ်ႈသူ ၵုမ်ႇတွင်းၵူႈဢိုပ်း ၼႃးႁဝ်းမီး ၽႅၼ်ႇလိၼ်ႁဝ်းမီး ဝၢၼ်ႈမိူင်းႁဝ်းမီး ဢူတ်းဢဝ်လႄႈ ပီႈၼွင်ႉႁဝ်းၶႃႈ ၵၼ်ႈၸႂ်ၵၼ်ႈၶေႃး ၸပ်းမိုဝ်းၵၼ် ၵိၼ်ၶဝ်ႈႁူမ်ႈမူႇလဵဝ်ၵၼ်ၼႆ မႃးၵွတ်ႇၶူဝ်းၵၼ်ၼႆ မႃးၵႅတ်ႇၶႄပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ၼႃႈ။ ဢမ်ႇၸႂ်ႈဝႃႈ ၵႂႃႇပွင်ၸိူဝ်ႉၶိူဝ်းပိူၼ်ႈႁေ မႃးယိုဝ်းၶိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉ ၶႃႈႁူႉထိုင်ၼႆၵေႃႈ ၶႃႈဢၢႆထိုင်ၼၼ်ႉၶႃႈၼႃႈ။ မႄးတႄႇႁၼ်မႃၵေႃႈ ၶႃႈၵေႃႈဢၢႆ တႆးႁဝ်းၼႆႉ ႁဵတ်းသင်မၼ်းပဵၼ်ၸိူင်ႉၼႆ လၢႆပၢၵ်ႇလၢႆပီ လၢႆသႅၼ်ပီမႃးၵေႃႈ တေပဵၼ်ၸိူင်ႉၼႆၵေႃႈ တီႈတႄႉၼႆႉ ၼေႃႇတႅၼ်းၶိူဝ်းတင်းၼမ်ၼႆႉ လႆႈယူႇၸိူင်ႉႁိုဝ်ၶႃႈလႃႇ ပီႈၼွင်ႉၶႃႈၼေႃႈ။ ယႃႇပေၵႂႃႇဢႃးၵူဝ်းဢႃႈ ပေႃးပဵၼ်သိုၵ်းဝႃႉ ယႃႇပေဢႃးၵူဝ်းပိူၼ်ႈၶႃႈၼႃႈ။ ယႃႇပေၵႂႃႇဢႃးၵူဝ်းဝႃႉၶဝ် လွႆၶဝ် ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႈ။ ပေႃးဝႃႈပွတ်းႁွင်ႇ ဢၢႆႈပွတ်းမိူင်းၶၢင်မႃးယဵၼ်ၵွၼ်ႇ လွႆၼႆႉၶၢင်တၢပ်ႇဢဝ် ပေႃးတူၺ်းၶႃႈၼႃႈ လွႆၼႆႉၶၢင်ယိုဝ်းၶႃႈၼႃႈ ပီႈၼွင်ႉႁဝ်း။ ပေႃးယူႇပေႃးတူၺ်းၶႃႈ ၶဝ်ယႂ်ႇၶိုၼ်ႈမႃးမွၵ်ႈၼႆႉ လၢႆပီမႃးၵူၺ်းၼႃႈ ၵူၼ်းႁဝ်းယင်းဢမ်ႇထိုင်မိုၼ်ႇ ၵိၵေႇဢႃႇၵႃႇ ၼႃႈၼေႃႈ။ ႁဵတ်းၼင်ႇတႆးႁဝ်း ပေႃးႁဵတ်းၼင်ႇပီႈၼွင်ႉၶၢင်ထႅင်ႈ ပေႃးထၢင်ႇၼႃႈ ပီႈၼွင်ႉႁဝ်းၶႃႈ လူဝ်ႇပၼ်ႁႅင်း သိုၵ်းၶွင်သွင်ၸုမ်းၼႆႉ ပေႃးဝႃႈသူပဵၼ်တႆး သူၵေႃႈယၢမ်ႈလၢတ်ႈၸိူင်ႉၼႆ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တပ်ႉသိုၵ်းၸိုင်ႈတႆး တပ်ႉသိုၵ်းၸိုင်ႈတႆးဢႃႈ ႁၢမ်ႈႁဵတ်းတႃႇတႆးလႃႈ ႁၢမ်ႈႁဵတ်းတႃႇပၼ်ဝႃႉ ႁၢမ်ႈတႃႇၵူဝ်းၵၢင်ႉၶဝ် ၵေႃႈႁဵတ်းပၼ်တႃႇမၢၼ်ႈၶဝ် ႁဵတ်းပၼ်တႃႇလွႆၶဝ်မႃး ဝၢႆးလိူၼ်မႃး ဝၢႆးၶိုၼ်းသုတ်း ပဵၼ်ႁိုဝ်ဝႆႉ တွင်ႈသူလႆႈၶဝ်ႈၵႂႃႇၼႆႉ ထုင်ႉမၢဝ်းၵမ်းၼႆႉ တွင်ႈသူလႆႈၵေႃႈ ယဵပ်ႇၼႂ်းၼမ်ႉၶမ်းၵမ်းၼႆႉ မုင်းဝီႈၼမ်ႉၶမ်း တီႈယူႇတီႈၵိၼ်သူမႃး တွင်ႈသူလႆႈယူႇလႆႈသဝ်း တူၺ်းလႄႈ သီႇပေႃႉၵျွၵ်ႉမႄး မူႇၸေႊ ၼမ်ႉၶမ်း ၵူႈလူင်ႁူဝ်ပၢင်ႇ တီႈသူၶႂ်ႈယူႇမႃး တီႈပၢင်သၢႆးၼႃႇ ၼႃႇ ၵဵဝ်ႇၵပ်းပၢင်သၢႆး ၶႃႈၵေႃႈယူႇမႃးၶႃႈၼေႃႈ တိတ်းၸိပ်းၵပ်း တိတ်းၶဵတ်ႇၵပ်းဝၢၼ်ႈတဵင်ၶႃႈၼႃႇ ၶႃႈၵေႃႈယူႇမႃးၶႃႈၼႃႇ ၶႃႈယူႇမႃး 2 ပီပၢႆၶႃႈၼေႃႈ တူၺ်းလႄႈ တေႃႇသူလႆႈၵႂႃႇၶိုၼ်းၵမ်းၼၼ်ႉ ပရဝတ်ႉမၼ်းၵေႃႈမီးယဝ်ႉၶႃႈၼႃႇၼေႃႈ တီႈဝႃႈမၼ်းၵူႈပွၵ်ႈ ၶႄႇၽိူၵ်ႇၵၼ်မႃး ၵူဝ်းၵၢင်ႉယူႇၼၼ်ႉ တီႈမၢၼ်ႈယိုဝ်းပၼ်ၼိူဝ်လွႆၼၼ်ႉ ဝႆႉၽီမူတ်းၶႃႈၼႃႇ ပဵၼ်ႁိူၼ်းၶဝ် ပဵၼ်ႁႃးမူတ်းဢႃႈ လုၼ်းမၢၼ်ႈယိုဝ်း။ ဢၼ်ၼႆႉၵေႃႈ ပေႃးဝႃႈၸူဝ်းဝိၼ်းႁဵတ်းတႄႉတႄႉ ၶႃႈတေလႆႈသူပ်းၵၢင်ၶမ်ႈၶႃႈၼႃႇ တေလိုၵ်ႉဢိတ်းႁိုဝ်ၶႃႈၵေႃႈ ဢမ်ႇႁူႉၶႃႈၵေႃႈ ၵၢၼ်မႃးၵေႃႈ တေလိုၵ်ႉဢိတ်းၶႃႈၼႃႇ ပီႈၼွင်ႉ။ ဢၼ်ၼၼ်ႉၼႃႇ ႁဝ်းၶႃႈ လူဝ်ႇပွင်ႇၸႂ်လႄႈ လူဝ်ႇမၼ်ႈၸႂ်ၵၼ် လူဝ်ႇၶဝ်ႈၸႂ်ၵၼ် ႁဝ်းပဵၼ်တႆး ယႃႇႁႂ်ႈပိူၼ်ႈလႆႈသႄႉၼႄး ႁဝ်းပဵၼ်တႆးၼႆႉ တႆးၶိူဝ်းယႂ်ႇႁဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းၸင်းသူမႅၼ်ႈ ပေႃးဝႃႈမၢၵ်ႇတႅၵ်ႇၵေႃႈလႆႈ သူၵေႃႈ ၺွပ်းၵူၼ်းမိူင်းၵႂႃႇ ပဵၼ်သိပ်းသိပ်း ပဵၼ်သၢဝ်းသၢဝ်းၵေႃႉ လၢတ်ႈထႅင်ႈမႃးၵေႃႈ ဢဝ်ပၼ်တၢမ်ႇတၢႆ ပၢႆးဝူၼ်ႉႁူ ပၢႆးဝူၼ်ႉတိူၵ်ႈတိူၵ်ႈ ပၢႆးဝူၼ်ႉၶီႈမဵၼ်ၶီႈမႃ ၸိူဝ်းၼၼ်ႉၼႃႇ ဢဝ်ပႅတ်ႈသဵင်ႈသဵင်ႈ ယႃႇပေၵႂႃႇထွမ်ႇၵႂၢမ်းဝႃႉ ၼႃႇ။ ပေႃးလႆႈမၢၵ်ႇၵွင်ႈမၢၵ်ႇမိုဝ်း ၸိူဝ်းယၢမ်းၼႆႉ ဢမ်ႇမီးဝႃႉၵေႃႈ ႁဝ်းၵေႃႈသိုဝ်ႉလႆႈဢႃႈ ပေႃးမၼ်းယူႇတပ်ႉသိုၵ်းၼႆႉၼႃႇ။ မၼ်းၸၢင်ႈမီးမိူင်းၶႄႇဢၼ်လဵဝ်ဝႆႉၶႃႈၼႃႇ။ ၵွပ်ႈၼႆလႄႈ ႁဝ်းလူဝ်ႇမႃးပွင်ႇၵၼ် ၶဝ်ႈၸႂ်ၵၼ် ၸပ်းမိုဝ်းၵၼ်ၼႆႉ မိူဝ်ႈပႆႇသၢႆၶိုၼ်းၵႂႃႇ မိူဝ်ႈပႆႇလႃႈၶိုၼ်းၵႂႃႇၼႆႉၶႃႈၼႃႈ ပီႈၼွင်ႉႁဝ်း။ ပေႃးၶႂ်ႈလႃႈလႃႈ ပေႃးၶႂ်ႈဝႃႈဝႃႈ ပေႃးႁဝ်းပီႈၼွင်ႉ မႃးၸပ်းမိုဝ်းႁူမ်ႈမူႇလဵဝ်ၵၼ် မီးတပ်ႉသိုၵ်းဢၼ်လဵဝ်ၵၼ်ၼၼ်ႉ ၵူၼ်းမိူင်းတႆးၼႆႉ တီႈႁႆႇၵွင်ႁႆႇမေႃႉ တွၼ်ႈႁပ်ႉသူ ႁၵ်ႉသူႁၵ်ႉ ၶိူဝ်းတႆးႁဝ်းလူး။ ၵွပ်ႈဝႃႈ သူဢမ်ႇယွမ်းၼႃႇ ဢတ်ႉတမႃႇၼ ၽူႈယႂ်ႇၵူၼ်းလူင် ပေႃးတေတၢႆယဝ်ႉ ႁဵတ်းသိုၵ်းမႃး ဢႃႇယုၵေႃႈ 70 80 ပၼ်လၢႆ တႃႇပႆႇႁူႉတူဝ်ထႅင်ႈ ပေႃးတေတၢႆ တေလိပ်းဢဝ်ၼႃႇ။ ဝၼ်းမိူဝ်ႈႁဝ်းၼႆႉ ၽႂ်ယူႇဢႃႈ မိူဝ်ႈလဵဝ် ၽႂ်မႃးပေႉၵိၼ်ဢႃႈ ၽႂ်တိုၵ်းဢႃႈ ၸွင်ႇၸႂ်ႈၸႂ်ႈၶိုဝ်းဝႃႈ ပဵၼ်ၽႂ် ပေႃးသူဢမ်ႇၵိၼ်ၶီႈၼႆ သူပူၼ်ႉဢွၵ်ႇယဝ်ႉ။ ပေႃးဝႃႈသူမႃးၵေႃႈ ၼွၼ်းၵျွင်း ဝႆႈၽြႃး သမ်ႉဢမ်ႇပူၼ်ႉဢဝ်ၼႄႇ။ ဢၼ်သူဝႃႈ ၵေႃႈဢဝ်သိၼ်ဢဝ်ထမ်း တင်းမီးသိၼ်မီးထမ်းႁႃႉ လၢတ်ႈၼႄသူ ပႃႇသူပႃႇဢသၢၵ်ႈ မွၵ်ႈၼႆႉ ဢမ်ႇႁိုင်ၵေႃႈ ၵွႆးဢဝ်ၼႃႇ။ ၽႅၼ်ႇလိၼ်မႄႈမိူင်းတႆးၼႆႉ ၽႂ်ၶႂ်ႈဢဝ်ၶႂ်ႈလႆႈတႄႉတႄႉ တႄႇပေႃးတၢႆမႃး ဢမ်ႇၶႂ်ႈလႆႈၵႂႃႇၵေႃႉ ဢၢႆႈၽႅၼ်ႇလိၼ်ၼႆႉ မီးတႄႉလိၼ်ၼႆႉ ထူမ်ႁူဝ်ၶဝ် ၼေႃႈ။ တူၺ်းၶႃႈၼေႃႈ တူၺ်းဢၢႆႈမီး ပေႃးယူႇသူၼ်ၼႃႇ ၽူႈၼမ်းဝႃႉ ၶႂ်ႈလႆႈၽႅၼ်ႇလိၼ်မႄႈမိူင်းတႆးၼႆႉ ဢမ်ႇၸႂ်ႈၼႃႇ။ ဝႃႉၵူဝ်ပၢႆႇဢဝ်ၶျိူၵ်ႈၼႆႉၸႃႉ မၼ်းတၢႆၵွၼ်ႇ တေႃႇမၼ်းလႆႈၵႂႃႇ ၽႅၼ်ႇလိၼ်မႄႈမိူင်းတႆးၼႆႉ မီးၽႅၼ်ႇလိၼ်ၼႆႉ ထူမ်ႁူဝ်မၼ်းၵႂႃႇ မၼ်းၸဝ်ႈၵႂႃႇၼႆႉ မီးၼၢင်းမၼ်းၸဝ်ႈတၢႆလူး ဢၢႆႈၽူႈၼမ်းဝႃႉၼႃႇ။ ၵမ်းၼႆႉမႃးတၢင်းၸဝ်ႈၸၢႆးလိုၼ်း ပၢႆႈတၢင်းႁွင်ႇ မႃးယူႇတၢင်းဝတ်ႉဢႁူင်း မႃးတႄႇတင်ႈၶိုၼ်ႈမႃး တေႃႇမၼ်းလႆႈၵႂႃႇၵေႃႈႁႃႉ ၽႅၼ်ႇလိၼ်မႄႈမိူင်းတႆး မၼ်းၵေႃႈဢမ်ႇလႆႈၵႂႃႇလူး မီးတႄႉၽႅၼ်ႇလိၼ်မႄႈမိူင်းတႆးၼႆႉ ၽင်ႁူဝ်မၼ်းၼႃႇ ၵူၺ်းၼႃႇ။ မၼ်းမိူၼ်ၼႆၼႆၶႃႈၼႃႇ ၶႃႈလၢတ်ႈၼႃႇ။ ၵွပ်ႈၼႆလႄႈ သူဢမ်ႇတွင်ႈႁိမ်ၵၼ်ၼႃႇ ဢဝ်ၵူၼ်းမိူင်းပဵၼ်ယႂ်ႇ။ ပေႃးၸိူင်ႉဝႃႈ ၵူဝ်းၵၢင်ႉႁဝ်းလႆႈၵႂႃႇ တႄႉတႄႉၼႆ ၶႃႈတေလၢတ်ႈၼႆၼႃႇ။ ၵူၼ်းမိူင်းၶႄႇၼႆႉ တေၶဝ်ႈမႃးငၢႆႈငၢႆႈၵေႃႈ ၶဝ်ႈမႃး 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 ၵေႃႈတေမႃးမိပ်ႇပီႈၼွင်ႉတႆးႁဝ်း တေမႃးမိပ်ႇၸၢဝ်းၶိူဝ်းမိူင်းတႆးႁဝ်း ဢမ်ႇဝႃႈလွႆ ဢမ်ႇဝႃႈတႆး ဢမ်ႇဝႃႈတီႈသေႃး တီႈၼႂ်းၸၢဝ်းၶိူဝ်းမိူင်းတႆးႁဝ်းၶႃႈၼႃႇ တေယူႇယၢပ်ႇၵႂႃႇၵူႈၵေႃႉၶႃႈၼႃႇ။ တူၺ်းလႄႈ ငိုၼ်းမိူဝ်ႈလဵဝ် ငိုၼ်းမၢၼ်ႈမၼ်း တူၵ်းၶၼ်တူၵ်းၵႃႈႁိုဝ်။ ပၢင်သၢင်း မိူင်းလႃး ၼေႃႈ ဢမ်ႇယွမ်းၸႂ်ႉ ဢမ်ႇယွမ်းၸႂ်ႉငိုၼ်းမၢၼ်ႈ ၼႃႇ ၸႂ်ႉငိုၼ်းၶႄႇလၢႆလၢႆ။ ပေႃးပဵၼ်ၶႃႈပဵၼ်သိုၵ်းမၢၼ်ႈၼႆ ၽႂ်ၸႂ်ႉငိုၼ်းၶႄႇ ၵေႃႈၸႂ်ႉမိူင်းၶဝ်ဢႃႈ မိူင်းႁဝ်းဢဝ်တွင်းၸႂ်ႉဢႃႈ။ ဢမ်ႇၸႂ်ႈဝႃႈ ႁၼ်ဢဝ်မႃးငိုၼ်းၶႄႇ မႃးၸႂ်ႉမိူင်းတႆးမူတ်း ဢမ်ႇၸႂ်ႈၶႃႈၼႃႇ။ ငိုၼ်းမၢၼ်ႈၼႆႉ မၼ်းၸႂ်ႉၼႆ မၼ်းၸႂ်ႈၶႃႈဢေႃႈ ၼႂ်းမိူင်းမၢၼ်ႈၶႃႈလူး။ မိူၼ်တီႈၵူဝ်းၵၢင်ႉၼႆႉ ဢမ်ႇလီပၼ်ယူႇတႄႉ ၼႂ်းမိူင်းတႆးၼႆႉ ၶႃႈတေသိုဝ်ႈသိုဝ်ႈၶႃႈၼႃႇ။ ၶဝ်ၼႆႉ ဢမ်ႇၸႂ်ႈၵူၼ်းမိူင်းတႆး 100% ဢမ်ႇၸႂ်ႈတႄႉတႄႉ ဝႃႈၼႃႇ ဢၢႆႈသိုၵ်းၵူဝ်းၵၢင်ႉၼႃႇ။ တႄႇဝႃႈၼႆႉ မၼ်းၶႂ်ႈပဵၼ် ဢၢႆႈၵူၼ်းတီႈဝႃႈ ၸိူဝ်းဝႃႈၵေႃႈ ပဵၼ်ၵူၼ်းမိူင်းၶႄႇၶႃႈၼႃႇ ၶဝ်ပၢႆႈၶဝ်ႈမႃးၼႃႇ မႃးယူႇႁူမ်ႈၵၼ် တင်းမိူင်းၶႄႇၵူၺ်း ၶႄႇမႃးယူႇၼႂ်းမိူင်းတႆး။ ပေႃးဝႃႈၼႆ လိၵ်ႈႁူမ်ႈပၢႆပၢင်လူင်ၼၼ်ႉ တႃႇၶျူၵ်ႈပၢင်လူင်ၼၼ်ႉ ဢမ်ႇမီးၶႃႈၼႃႇ ဢမ်ႇမီး။ မိူင်းတႆးမၼ်းမီး 14 မဵဝ်းဝႆႉၶႃႈ။ မိူဝ်ႈလဵဝ်မၼ်းၵႃႈၶႃႈလူး မႃးၼမ်ၼႃႇလူး။ မၼ်းတီႈသိုၵ်း ဢၢႆႈ PDF ၵေႃႈငိူၼ်ႈၼႃႇ ဢၼ်ၼေႃႈ သိုၵ်း PDF ဢၼ်တီႈယူႇႁူးၵုမ်းၵွမ်ႉတႆးၼႆႉ သူထွမ်ႇၼႃႇ ငိူၼ်ႈတီႈသူမီးယၢင်ႇဢဝ် သူတေတိုၵ်းဢဝ်ႁဵတ်းသင် မိူင်းသူ သူမႃးႁဵတ်းသိုၵ်း PDF ၼႂ်းသိုၵ်းမၢၼ်ႈၼႃႇ မီးလုၵ်ႈပီႈၼွင်ႉသူၼၼ်ႉ ယိုဝ်းၵၼ်ဢဝ်ၵၼ်တၢႆ။ ၵမ်းၼႆႉ ၵႂႃႇပွင်လွႆမႃးယိုဝ်းၶိုၼ်းသိုၵ်းမၢၼ်ႈ။ ပေႃးပဵၼ်ဝၼ်းၼိုင်ႈမႃး မႃးတူၺ်းဢဝ်သိုၵ်းၶူဝ်းၶဵဝ်ၼႆႉၼႆႉ ၶဝ်ႁဵတ်းၼႃႇ ဢၢႆႈ PDF ၶဝ် ပေႃးသူဢမ်ႇပွင်ႇၸႂ်ၵေႃႈ လႆႈလၢတ်ႈၼႄၼႃႇ။ ပေႃးႁဝ်းလႆႈတီႈယူႇတီႈသဝ်းလီမႃး ၵမ်းၼႆႉ မိူၼ်သူၼႆႉ ၶဝ်တေယိုဝ်းပႅတ်ႈလၢႆလၢႆ ဢၢႆႈ PDF ဢိူၺ်း ၼႃႇ ယႃႇပေငိူဝ်ႈ။ သိုၵ်းသူ သိုၵ်းငိူဝ်ႈ သိုၵ်းငိူဝ်ႈတႄႉတႄႉဢႃႈ မၼ်းတႅၵ်ႇတၢင်ႇသိုၵ်းဝၼ်းႁႆးၼႃႇ။ ပေႃးၵူၼ်းမိူင်းဢွၵ်ႇမႃးလႃႇဝႃႈ သူဝႃႈ လႃႇၼႃႇ ယူႇတၢင်းမိူင်းထႆး ပႅတ်ႈပႅတ်ႈပႅတ်ႈ ပေႃးသူမီးသိုၵ်းပႅတ်ႈလႆႈ ပႅတ်ႈသူ ႁဝ်းမိူဝ်းႁဵတ်းၵေႃႈလႄႈ သိုၵ်းၼႆႉၼႃႇ ၵဝ်ယူႇမႃးမူတ်းဢႃႈ။ မိူဝ်ႈၵဝ်ႁဵတ်းသိုၵ်းတီႈၼၼ်ႈ ဝၼ်းႁႆးၼၼ်ႉ တေမီးဝၢၼ်ႈၼႃႇ လၢႆလင်မီးၼႃးၶႄႇသွင်တူင်ႈဢႃႈ လၢတ်ႈမိူဝ်းႁႄႉ ယူႇမႃးမူတ်းဢႃႈ။ ၵွပ်ႈၼၼ်လႄႈ တႆးႁဝ်းၼႆႉ မၼ်းၽွမ်ႉၵၼ်မႃး ႁၼ်တႄႉ ႁၼ်ၵၼ်ငိုၼ်းၼႆႉ ႁၼ်ၵႄႈငိုၼ်း။ ပေႃးငိုၼ်းမႃးၵေႃႈ ပီႈၼွင်ႉၵေႃႈ ၽၢတ်ႇၵၼ်ၼႃႇ တႅၵ်ႇၵၼ်ၼႃႇ။ မၼ်းတေဝႃႈႁဝ်း ၶႄႇဢဝ်ငိုၼ်းမႃးပၼ်ၼၼ်ႉၼႃႇ ၵေႃႈၼၼ်ႉ တင်ႈတူင်ႉတီးလူး။ မိူင်းၵေႃႈမိူင်းႁဝ်းဢႃႈ ႁဵတ်းဢမ်ႇတင်ႈတူင်ႉတီးဢႃႈ။ တိုၵ်းၵေႃႈတိုၵ်းလႄႈ ဢမ်ႇပႄႉၵေႃႈ ႁွင်ႉလွႆတႆးလႅင်းလူင်းမႃးလႄႈ ႁမ်ႉလႄႈ မၼ်းၸႂ်ႈၶိူဝ်းႁဝ်းလူး။ ဢမ်ႇၸႂ်ႈဢဝ်ငိုၼ်း ပၼ်ငိုၼ်းသူမႃး သူၵေႃႈဢဝ်ဝႆႉ ၵူၼ်းႁဝ်း။ ၵမ်းၼႆႉ ဢမ်ႇၸႂ်ႈ ဢဝ်သိုၵ်း ဢဝ်ပီႈၼွင်ႉၵူၼ်းမိူင်းတႆးႁဝ်း ၵဵပ်းသိုၵ်း ၵေႃႈပၼ်သိုၵ်းဝႃႉႁႄ ၵေႃႈၶိုင်ႈၵၢၼ်သိုၵ်းၵေႃႈ ၼႂ်းမိူင်းပၢင်သၢင်းႁႄ လႄႈၵေႃႈ မႃးယိုဝ်းၶိုၼ်းတႆးတေႃႇတႆးႁႄ ပေႃးမႃးယိုဝ်းသမ်ႉပႄႉ သမ်ႉတၢႆ ပေႃးတၢႆပဵၼ်ၽႂ် ပဵၼ်လုၵ်ႈမႄႈတႆး ၼၼ်ႉၼႆႉ တူၺ်းၶႃႈလႃႈၼေႃႈ ပီႈၼွင်ႉၶဝ် လွႆၵေႃႈ တူၺ်းၶႃႈလႄႈ ဝၼ်းၸိူင်ႉၼၼ် ပိူၼ်ႈမၼ်းယိုဝ်းတႄႉတႄႉၶႃႈၼႃႇ ဢဝ်လႆႈပဵၼ်မႃမူႇၼႆႉ ၼႃႇ မၼ်းပႄႉလႆႈၸူဝ်ႈၶၢဝ်းဝႆႉ မႃမူႇၼႆႉၼႃႇ ပေႃးမႃးဝူၼ်ႉတူၺ်းလီလီၼႆႉ မႃမူႇၼႆႉ မိူၼ်တီႈသူၶဝ်ႁဵတ်းမႃမူႇမိူဝ်ႈလဵဝ်ၼႆႉ ပေႃးတေတိုၵ်း ၸုမ်းတေႃႇၸုမ်း သူႁပ်ႉႁပ်ႉတိုၵ်း ပေႃးတိုၵ်းသမ်ႉပႄႉ ၸုမ်းတေႃႇၸုမ်း ၵမ်းၵေႃႈ ႁွင်ႉဢဝ်ဝႃႉမႃး ႁွင်ႉဢဝ်လွႆမႃး ႁွင်ႉဢဝ်ဝႃႉ ႁွင်ႉၵူဝ်းၵၢင်ႉမႃး မႃးပွင်ၵၼ်ယိုဝ်းမၢၼ်ႈ ယိုဝ်းမၢၼ်ႈၼၼ်ႉ ပေႃးလူင်းမႃး ပေႃးတၢၼ်ႇထႅင်ႈ ၶူဝ်းၶဵဝ်ၶဝ် ပေႃးထွင်ႇပိူၼ်ႈပၼ်ယူႇ ပိူၼ်ႈလိုပ်ႈမႃး မုၼ်မုၼ်မႃး တီႈယူႇတီႈသဝ်းမီး မႃးၵမ်းၼႆႉ မႃးတင်း လွၵ်ႉၸွၵ်ႇလႃႈ ဢၢင်ႇတေႃႇလႃႈ ဝႃႈမၼ်းသိုဝ်ႉၼႆႉၵေႃႈ မၢင်ၵၼ်ၼႃႇ ၵုၼ်ႁဵင်ထႅင်ႈ ပေႃးမၢင်ၵၼ်ၼႃႇ ၽႂ်တၢႆၵမ်းၼႆႉ ၽႂ်တၢႆဢႃႈ ပဵၼ်ပီႈၼွင်ႉတႆး ပီႈၼွင်ႉဝႃႉ ၸိူင်ႉၼႆတၢႆ ပီႈၼွင်ႉဝႃႉၵေႃႈ လူဝ်ႇပွင်ႇၸႂ်ၶႃႈၼႃႇ ၵူၼ်းယႂ်ႇၽူႈယႂ်ႇ ၵူၼ်းလူင်သူၶဝ်ၼႃႇ ၵိၼ်ယူႇၼွၼ်းယူႇၼႂ်းႁွင်ႈဢႄး ႁႂ်ႈၵိၼ်လီလီ ၼွၼ်းလပ်းလပ်း တင်းမေးၼွႆႉမေးလူင်ႁႂ်ႈၼေႃႈ။ ဢၼ်သူၵႂႃႇႁဵတ်းသိုၵ်းဝႃႉၼႆႉ သူမႃးတၢႆ မၼ်းၸႂ်ႈၶဵတ်ႇသူၼႃႇ သူၶဝ်ႈမႃး သူၵေႃႈတၢႆ။ မိူၼ်ၶူဝ်းလၢႆးၶဝ်ၶဵတ်ႇသူလႄႈ ၶူဝ်းလၢႆးၵေႃႈတၢႆၽီႇၽီႇ မၼ်းၵေႃႈမိူၼ်ၼၼ်လႄႈ သူၶဝ်ႈမႃး သူၵေႃႈတၢႆၽီႇၽီႇလႄႈ တၢႆလၢႆလၢႆလႄႈ ၸင်ႇႁိုဝ်။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင်ပီႈၼွင်ႉဝႃႉၶဝ် ဢၼ်ပၢႆႈမႃး မီးၸဝ်ႈမိူင်းထႆးၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼႃႇ တီႈပၢႆႈသိုၵ်းမႃးၼႆႉၵေႃႈ မီးၼမ်ၼႃႇႁႃႉ ၼွင်ႉဝႃႉၶဝ် ၸဝ်ႈဝႃႈမီးၶႃႈၼႃႇ မီးၼမ်ၼႃႇ။ ၶႃႈၵေႃႈႁူႉၸၵ်းလၢႆၵေႃႉၶႃႈၼႃႇ ၸၢင်ႈႁၢင်ႈလူင်ၼႆႉၵေႃႈမီး ၼႂ်းၵွင်ၸိင်ႇၸိူဝ်းၼႆႉၵေႃႈမီးၶႃႈၼေႃႈ။ ႁဝ်းၵေႃႈလၢတ်ႈမႃးၶႃႈ ႁဵတ်းသိုၵ်းၼႆႉ ထႃႈဝႃႈယူႇၼႂ်းပၢင်သၢင်းႁႃႉ ၸွမ်းတပ်ႉႁဝ်းၶႃႈယူႇႁႃႉ ၵေႃႈယင်းၶႅၼ်း ဢၼ်ၼၼ်ႉႁဝ်းယူႇမိူင်းတႆး မႃးယိုဝ်းၶိုၼ်းတႆးၼႆႉ ဢဝ်ၵၼ်တၢႆလၢႆလၢႆ ဝႃႈႁဝ်းဢမ်ႇပၢႆႈ တွင်ႈပၢႆႈ ၼၼ်ႉလႄႈ သိုၵ်းဢၼ်ဝႃႈၼၼ်ႉ မိူဝ်ႈတႃႇသူမႃးတိုၵ်းမႃးတေႃးၵၼ် မႃးႁူမ်ႈမိုဝ်းၵၼ်ႁႄ ပူၵ်းပွင်ဝၢၼ်ႈမိူင်းၼႆႉ မႃးလိူၵ်ႈတင်ႈမိူၼ်ၸိူင်ႉမိူင်းပိူၼ်ႈၼၼ်ႉလႄႈ ၽႂ်ပႄႉၵေႃႈ ဢဝ်ပဵၼ်ႁူဝ်ယႂ်ႇ ႁူဝ်မူႇမၼ်းၼႆႉ ႁူဝ်ၸုမ်းမၼ်းၼႆႉ မိူၼ်ၸိူင်ႉဝႃႉ ပိူၼ်ႈၵေႃႈ တႆးႁဝ်းဢႃႉ ၵူၼ်းမိူင်းတႆးၼႆႉ လိူၵ်ႈလႃႈ။ ထႃႈဝႃႈလိူၵ်ႈလႆႈ ပေႃးယူႇသူၼ်ၵေႃႈ ပေႃးယူႇသူၼ်ၵေႃႈ ၵုမ်းၼႂ်းမိူင်းတႆးၼႃႇ ႁဵတ်းသိုၵ်းဢၼ်လဵဝ်ၵၼ်မူတ်းၼႃႇ သိုၵ်းတႆးဢၼ်လဵဝ်ၵၼ်မူတ်းၼႃႇ ၵေႃႇတင်ႈဝၢၼ်ႈမိူင်းၼႃႇ ဢဝ်မႃးယိုဝ်းၵၼ် ဢီႈသင်ၵေႃႈ ဢမ်ႇၸႂ်ႈ ယူႇဝၢၼ်ႈၽႅၼ်ႇလိၼ်မိူင်းလဵဝ်ၵၼ် မိူင်းဢမ်ႇၸႂ်ႈမိူင်းႁဝ်း ဢဝ်မႃးယိုဝ်း ၶႂ်ႈႁႂ်ႈတႆးမူၺ်ႉႁၢႆ မၼ်းႁၢႆလၢႆလၢႆငၢႆႈငၢႆႈလူး။ ပေႃးၵွႆးတၢင်းႁီမီးယူႇၼႆ ၵေႃႈလႆႈလၢတ်ႈၼႄသူၼႃႇ ပီႈၼွင်ႉမိူင်းတႆးႁဝ်းၼႆႉ ၵူႈယႃႇပေၵူဝ်လႃႈ တႆးႁဝ်းတေႁၢႆ ပေႃးႁီၵပ်းၵွႆးမီး မၼ်းႁၢႆငၢႆႈလူး ၼႃႇ။ တႆးႁဝ်းၵေႃႈမီးႁီလူး တႆးႁဝ်းၵေႃႈမီးၵွႆးလူး ဢမ်ႇၸႂ်ႈဝႃႈမီးဝႃႉ မီးႁီမီးၵွႆးၼႃႇ တေႁဵတ်းဢွၵ်ႇမႃး ႁဵတ်းဢွၵ်ႇမႃး ပသူမ်ၽၼ်းၼႆ ၼွၼ်းၸွမ်းၵၼ်ဢွၵ်ႇမႃး မီးၵူၼ်းၸူမ်းၸႂ် ၼၼ်ႉလႃႈ တီႈတိူဝ်ႉတိူဝ်ႉၶႃႈၼႃႇ ပီႈၼွင်ႉၶႃႈ မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃး ၶႃႈဢမ်ႇလႆႈသူတ်းၵေႃႈ လႆႈဝႃႈၼႃႇၶႃႈၼႃႇ။ ၵမ်းၼႆႉ ၶႃႈမႃးၶႃႈ တေလႆႈသူတ်းၼၼ်ႉၵေႃႈ မၼ်းၶႃႈၼႃႇ။ တႆးႁဝ်းၼႆႉ မၼ်းယႂ်ႇမီးငိူဝ်ႈတိၵ်းတိၵ်း ပွင်ၵၼ်လႆႈလႄႈ ႁႅမ်ၵၼ်လႆႈလႄႈ ပႃးၵၼ်လႆႈလႄႈ တႆးႁဝ်းၼႆႉ မၼ်းသေလၢႆမဵဝ်းၶႃႈၼႃႇ ပီႈၼွင်ႉၶႃႈ။ မၼ်းလူႉႁႃ မၼ်းလူႉလႅဝ်လၢႆမဵဝ်းၶႃႈ။ ယုမ်ႇပိူၼ်ႈငၢႆႈ ပၼ်ပိူၼ်ႈၵွတ်ႇၶေႃး လူပ်ႈလင် ၸူၵ်းထူင် ၸူၵ်းၼူမ်း ပိူၼ်ႈလႆႈၼူမ်းမႃး ၶႂ်ႈလႆႈႁီၵမ်းၼၼ်ႉ တႆးႁဝ်းၼႆႉ မၼ်းတေၵႂႃႇတီႈလႂ်ၶႃႈၼႃႇ ပီႈၼွင်ႉႁဝ်း။ မၼ်းမိူၼ်ၶူဝ်းၶဵဝ်ၶႃႈၼၼ်ႉၼႃႇ။ ၶူဝ်းၶဵဝ်ၼႆႉ မိူဝ်ႈၸိူဝ်း ပၢၼ်ပုၼ်ႉမႃး ၵေႃႇတင်ႈၶိုၼ်ႈမႃးၼၼ်ႉ ဢမ်ႇဢၵ်းၵူဝ်ၽႂ်။ တင်ႈၶိုၼ်ႈမႃး ဢမ်ႇမီးၵေႃႉလႂ်ယွၼ်းၶႄႇ။ ၵမ်းၼႆႉ ၶႄႇၵေႃႈဝႃႈ သူႁၢမ်ႈပွင်ၵၼ် တႆးတေႃႇတႆး ႁဝ်းတေၸွႆႈ ၶႄႇၵွင်ႈ 500 လဝ်းဝႆႉၼႃႇ တေႃႇထိုင်ဝၼ်းၼႆႉၵေႃႈ ၵူမ်ႈႁူဝ်ပၼ်ၶႄႇပၼ်ဝႃႉၼႆႉ ဝူၼ်ႉတူၺ်းၶႃႈလီလီလူး။ ႁဝ်းငိူဝ်ႈ ႁဝ်းလၵ်းၶႃႈၼႃႇ ပိူဝ်ႈၸဝ်ႈၶိူဝ်း ယင်းဢမ်ႇႁတ်းယိုဝ်း ဢမ်ႇႁတ်းတိုၵ်း ပေႃးတိုၵ်းၵၼ်မႃး ၵမ်းၼႆႉမႃး ႁဝ်းလူဝ်ႇႁႂ်ႈဝႃႉ ဢုပ်ႇလၢတ်ႈၼႄ ၵူဝ်သင်ဢႃႈ ပေႃးယိုဝ်းၵေႃႈယိုဝ်းၵႃႈ ပေႃးသူမႃးယိုဝ်းၶူဝ်းလၢႆးလႄႈ သူၵႂႃႇတိူင်ႇႁႃဝႃႉ ဝႃႉၸႂ်ႉမႃးယိုဝ်း မႂ်းမႃးယိုဝ်းၵေႃႈတၢႆၼႃႇ။ ၵမ်းၼႆႉ ပေႃးသူတေမႃးယိုဝ်းၶူဝ်းလၢႆးၼႆႉၼႃႇ လၢတ်ႈပေႃႈလၢတ်ႈမႄႈသူႁႄ ပေႃးတေမႃးယိုဝ်းတၢင်းၶူဝ်းလၢႆးၼႃႇ ပေႃႈမႄႈဢိူၺ်း ႁဵတ်းပၼ်ၵွမ်ႇဝႆႉတၢင်းလင်ႁႄ ဢဝ်မုၼ်ၸဝ်ႈဝႆႉႁႄ ဢၼ်တီႈပဵၼ်တႆးၼၼ်ႉၼႃႇ လူဝ်ႇဝႆႉသႂ်ႇၵွမ်ႇႁႄ လူဝ်ႇၽင်တီႈၼေႃႈ ၼႆလၢတ်ႈပေႃႈမႄႈသူဝႆႉ ပေႃးမႃးယိုဝ်းတၢင်းၶူဝ်းလၢႆးၼႃႇ ၶူဝ်းလၢႆး ဢမ်ႇၸႂ်ႈဝႃႈ ပီႈၼွင်ႉၶူဝ်းလၢႆးၶဝ်ၼႆႉ ဢမ်ႇၸႂ်ႈဝႃႈ ဢဝ်မႆႉပႂ်ႉသူဝႆႉ သူမီးၵွင်ႈမႃးယိုဝ်း ဢမ်ႇၸႂ်ႈၼႃႇ။ သူၵေႃႈမီးၵွင်ႈ ၶဝ်မီးၵွင်ႈၼႃႇ။ ဝူၼ်ႉတူၺ်းလီလီ ပေႃးၵူဝ်တၢႆၵေႃႈပၢႆႈလႄႈ ပီႈၼွင်ႉဝႃႉၶဝ် ပၢႆႈမႃးမိူင်းထႆး မိူၼ်တႆးၵေႃႉသူ ပၢႆႈမႃးၼႆႉ ၼမ်ၼႃႇလူးၼၼ်ႉ။ ၸႃႉမိူင်းၽၢင်ၵေႃႈမီးၶႃႈၼေႃႈ၊ တၢင်းလွႆသၵ်ႉၵဵတ်ႉၼႆႉၵေႃႈမီး။ ပီႈၼွင်ႉၶႃႈ ႁဝ်းၶႃႈတႄႉ ဝႃႈသိုဝ်ႈသိုဝ်ႈ ဢမ်ႇထုၵ်ႇမႅၼ်ႈတႃၼႆႉ မီးယူႇတိုၼ်းလဵဝ်ၼၼ်ႉၼႃႇ။ ၶႃႈဢမ်ႇထုၵ်ႇမႅၼ်ႈတႃ သိုၵ်းၵူဝ်းၵၢင်ႉၼႃႇၶႃႈ။ ၵူဝ်းၵၢင်ႉၼႆႉ ဢမ်ႇလီပၼ်ယူႇၼႂ်းမိူင်းတႆး ၸႂ်မႃတႄႉတႄႉ ႁႃႉ တႄႉၵိၼ်ၵူၼ်းမိူင်းတႆးၵေႃႈ ၼမ်မႃး ပီယႃႈၶဝ်ႈႁိုင်မႃး ၵူဝ်းၵၢင်ႉၼႆႉၶႃႈၼႃႇ။ မိူၼ်တီႈဝႃႉႁဵတ်းၼွင်ႉႁဝ်းၵူႈပွၵ်ႈၼၼ်ႉၼႃႇ တင်းလၢႆးၶႃႈၸိူဝ်းၼႆႉ လုင်းဢွင်ႇၵျေႃႇၼၼ်ႉ ဢွင်ႇၵျေႃႇထေးၼၼ်ႉ မီးယူႇၼႂ်းသၢႆတႃၶႃႈၼႆႉၼၼ်ႉ လိုမ်း ၶႃႈၼေႃႈ။ ဢဝ်ၵူၼ်းၼႆႉ တၢင်းၽိတ်းမီးၼႃႇ ၵူၼ်းဝၢၼ်ႈမႃး မႃးမတ်ႉႁႂ်ႈပၢတ်ႇၼိူဝ်ႉလိပ်းၼႃႇၼႃႇ။ သဵင်ႁွင်ႉသဵင်ႁႆႈၼႃႇ ဢလူဝ်းဝႆႉ ယွၼ်ႉႁူဝ်ၸႂ်ၼႆႉ ႁၼ်ၼုင်ႈၵေႃႈ ဢမ်ႇၸၢင်ႈႁိုဝ်ၶႃႈ ပီႈၼွင်ႉ။ ၵွပ်ႈၼႆ တႆးႁဝ်း ပိူၼ်ႈပေႉၵိၼ်မႃးၵေႃႈ ယဝ်ႉၶႃႈႁိုဝ် 70 ပၢႆပီမိူင်းဢဝ်ၶႃႈၼေႃႈ လူဝ်ႇပွင်ႇၸႂ်ၵၼ်ယဝ်ႉ။ ႁူမ်ႈပွင်ၵၼ်လႆႈၵေႃႈ ႁူမ်ႈပွင်ၶႃႈၼႄႇ။ ႁဝ်းၶႃႈၵူၼ်းမိူင်း တေၸွႆႈထႅမ်ၵမ်ႉထႅမ်။ ပေႃးဝႃႈသူဢမ်ႇပွင်ၵၼ် သူယိုဝ်းၼႂ်းတိၵ်းတိၵ်းၼၼ်ႉ ၵူၼ်းမိူင်းၵေႃႈလူႉႁၢႆ တပ်ႉသိုၵ်းၵေႃႈယွမ်းလူင်းၶႃႈၼႃႇ။ ပေႃးၶႃႈတေမူၼ်ႈတီႈလႂ်ၼၼ်ႉ တေတိုၵ်း ၵဝ်ၸႃႉမႂ်းၸႃႉ ၵဝ်ၶႅၼ်ႇမႂ်းၶႅၼ်ႇ ဢမ်ႇယွမ်းၵၼ်တီႈလႂ်တႄႉ ပီႈၼွင်ႉႁဝ်းၶဝ်ၵေႃႈ ၵူၼ်းမိူင်းတႆးႁဝ်းၶႃႈ တေလူႉသုမ်းတင်းၼမ်ၶႃႈၼႃႇ။ မိူၼ်တီႈပွတ်းႁွင်ႇမိူဝ်ႈလဵဝ်ၼႃႇ မိူၼ်တီႈဝႃႉၵုမ်းလႄႈ မိူဝ်ႈလဵဝ် ၵေႃႈပွတ်းႁွင်ႇ လႃႈသဵဝ်ႈ ၵူဝ်းၵၢင်ႉ ၵူဝ်းၵၢင်ႉဢဝ်တေႃႇၵူဝ်ဝႃႉလီလီၶႃႈၼႃႇ ၵူဝ်ၵေႃႈဢမ်ႇလႆႈၶႃႈလူး။ ပေႃးတူၺ်းၶႃႈ ပေႃးယူႇႁေႃၶႃႈၼႃႇ လီဢမ်ႇလီ ဝၼ်းၼိုင်ႈမႃးၵေႃႈ တေပဵၼ်သိုၵ်းဝႃႉၶႃႈၼေႃႈ။ မိူၼ်တီႈတပ်ႉမိူင်းလႃးၼႃႇ မိူင်းလႃးၼႆႉ မၼ်းဢမ်ႇၸၢင်ႈႁၼ်ၼႃႈၵႂႃႇတၢင်းလႂ်လူး။ ႁူဝ်ၼႃႈၶဝ်ၵေႃႈတၢႆယဝ်ႉ ဢၢႆႈလိၼ်း ၸၢႆးလိၼ်းၶဝ်တၢႆယဝ်ႉ။ ၵိုတ်းမေးမႃးၼႆႉၶႃႈၼေႃႈ ၵိုတ်းလုၵ်ႈၵိုတ်းမေးမႃးၼႃႇ မီးၵႂၢမ်းမၢႆသင်ၼၼ်ႉ မီးဢထိပ်ႉပႄႇသင်ဢိတ်းယဝ်ႉဢႃႈ။ ၵူၼ်းၵေႃႈ တေမီးထိုင်မိုၼ်ႇ မီးၶႄႈ 8000 ပၢႆၶႃႈၼႃႇ တပ်ႉသိုၵ်းမိူင်းလႃးၼႃႇ။ ထၢင်ႇဝႃႈ မႃးပွင်ၵပ်းသိုၵ်းၶူဝ်းလၢႆးၵေႃႈ သမ်ႉလီလီယူႇၶႃႈၼႃႇ။ ပွင်ၵၼ်ႁႄ ပႃးၵၼ်ႁႄ ၸွႆႈၵၼ်ႁႄ ၵႄႈၵႄႈဝၢၼ်ႈမိူင်းတႆးဢႃႈ။ တႄႇပေႃးမႃးပွင်တႆး သမ်ႉလႆႈၶႃႈၼေႃႈ ဝႃႈတေမႃးယိုဝ်းၶဝ်ထႅင်ႈဢႃႈ ၵမ်းၼၼ်ႉ။ ထၢင်ႇဝႃႈပွင်ဢၼ်ၼႆႉတႄႉ ပိူၼ်ႈမႃးတိုၵ်းၵေႃႈ ၸွႆႈၵၼ်တိုၵ်းၵၼ်ၼႆႉ ၶႃႈၵေႃႈ ၶဝ်တေယိၼ်းလီၸူမ်းၶႃႈၼႃႇ။ ဢၼ်ၼႆႉ ႁဵတ်းသိုၵ်းမႃးၵေႃႈ 14 15 ပီမႃးယဝ်ႉ။ ဢဝ်မႃးတပ်ႉသိုၵ်းမိူင်းတႆး ဢမ်ႇႁၼ်ၸွႆႈယၢင်ႈတႆးဢိတ်း။ ၼႆႉၶႃႈ ၶႂ်ႈထၢမ် ၶႂ်ႈမွၵ်ႇထိုင် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ပေႃးဝႃႈ သိုၵ်းတႆးဝၼ်းႁႆး လႆႈႁူႉတူဝ် ပိူၼ်ႈႁဵတ်းႁဝ်းတီႈလႂ် လႆႈပွင်ႇၸႂ်ယဝ်ႉ ၵေႃႈႁၼ်ၼႃႈၶဝ်ႈႁႃၵၼ်ၶႃႈၼေႃႈ ပီႈၼွင်ႉၶႃႈ။ မႃးၸပ်းမိုဝ်းၵၼ်။ ပေႃးဝႃႈဢမ်ႇၸပ်းမိုဝ်းၵၼ်ၼႆ ၵူၼ်းမိူင်းၵေႃႈ ထိုင်ပိူၼ်ႈတေၸင်းသူၼၼ်ႉၼႃႇ။ ပေႃးဝႃႈမၢၵ်ႇတႅၵ်ႇၵၼ်လႄႈ သူၵေႃႈၺွပ်းၵူၼ်းဝၢၼ်ႈယဝ်ႉ ဢမ်ႇၸင်းၸိူင်ႉႁိုဝ် ဢမ်ႇလႃႇသူၸိူင်ႉႁိုဝ်။ ပေႃးဝႃႈၽႂ် ပေႃးဝႃႈမၼ်း တူဝ်ၽႂ်တူဝ်မၼ်း ၸႂ်ၽႂ်ၸႂ်မၼ်းၼႃႇ ၽႂ်ၵေႃႈၵူဝ်ၵူဝ်တၢႆၽႂ်မၼ်းၼႃႇ။ ပဵၼ်ၵူၼ်းမႃးတႃႇလဵဝ်ၼႃႇ ၽႂ်ဢမ်ႇၵူဝ်တၢႆ မီးၵေႃႉႁႃႉတေႃႈ။ သူဢဝ် မၢၵ်ႇတႅၵ်ႇၼႂ်းဝၢၼ်ႈၵေႃႈယဝ်ႉ မၢၵ်ႇတႅၵ်ႇႁိမ်းတပ်ႉသူၵေႃႈယဝ်ႉ သူၺွပ်းၵူၼ်းဝၢၼ်ႈမႃးမူတ်း။ ၵူၼ်းဝၢၼ်ႈၼႆႉ ပေႃးမၼ်းမႃးမူတ်း မေႃၽင်လိၼ် မေႃၽင်မၢၵ်ႇ မေႃယိုဝ်းၵွင်ႈၼႆ ပေႃးထေႃးမၼ်းပဵၼ်ၼႆလေႃႈ သူဢမ်ႇၶဝ်ႈမိူင်းလႆႈၵွၼ်ႇၼေႃႈ ၶဝ်ႈဝၢၼ်ႈၶဝ်ႈၵျွင်းလႆႈၵွၼ်ႇ သိုၵ်းမိူင်းမိူင်းသူၼႆႉ ႁႃႉ။ ပေႃးၼၼ် ၶႂ်ႈတႅၵ်ႇၵေႃႈလႆႈတႅၵ်ႇ ၶႂ်ႈတိုၵ်းၵေႃႈလႆႈတိုၵ်းဢႃႈ ယႃႇပေၵေႃႈၺွပ်းၵူၼ်းဝၢၼ်ႈ ယႃႇပေၵေႃႈၼႄၵူၼ်းဝၢၼ်ႈ ၵူၼ်းဝၢၼ်ႈၶဝ်ဢမ်ႇႁူႉသင်လူးၶႃႈၼေႃႈ။ ၵူၼ်းဝၢၼ်ႈၼႆႉ ပဵၼ်မေႃႈၶဝ်ႈမေႃႈၵႅင်သူ ႁဵတ်းလဵင်ႉသူၵူႈဝၼ်းၼႃႇ ဢဝ်လူဝ်ႇပွင်ႇၸႂ်ၼႃႇ။ ၶၼၢတ်ႈသူၵႃႈယႃႈၽိၼ်ယႃႈမႃႉ တီႈတႄႉသူလဵင်ႉၼႃႇၵေႃႈ ႁူႉလႆႈတပ်ႉသိုၵ်းသမ်ႉပေႃး လႄႈမႃးၵဵပ်းတီႈၵူၼ်းမိူင်း ၵူၼ်းႁိူၼ်းထႅင်ႈ ဝူၼ်ႉတီႈၼၼ်ႈၶႃႈလႄႈၼႃႇ။ ၶႂ်ႈၽၢၵ်ႇထိုင်ၶႃႈၼေႃႈ မိူဝ်ႈၼႆႉၶႃႈ တေလႆႈသူတ်းၵေႃႈ မွၵ်ႈၶႃႈၼႆႉၶႃႈၼေႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၾူၼ်ၵေႃႈတူၵ်းလီၼႃႇၶႃႈၼေႃႈ။ ထၢင်ႇဝႃႈၶႃႈလႆႈၽိတ်းၵႂႃႇတီႈၵေႃႈ ႁႂ်ႈၶွမ်းမႅၼ်ႉမႃးၶႃႈၼေႃႈ ထုၵ်ႇၼႆမႅၼ်ႉၼႃႇၼႃႇ။ ၶႂ်ႈလႃႇၵေႃႈလႃႇ ၶႃႈဢမ်ႇသူၼ်ၸႂ် ၵူၼ်းလႃႇၶႃႈၼႃႇ ၶႃႈဢမ်ႇသူၼ်ၸႂ်။ ၶႂ်ႈဝႃႈသေၵေႃႈ ပၼ်ဝႃႈမႃး ႁဝ်းၶႃႈယူႇ ၽၢႆႇထုၵ်ႇတွင်ႈ ၽၢႆႇထုၵ်ႇမႅၼ်ႈဝႆႉၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈတင်းသဵင်ႈ။ ဢူဝ်ႇၶေႇ မႂ်ႇသုင်လိူဝ်ၸိူဝ်းၵၼ် ၵၢင်ၶမ်ႈထႅင်ႈၶႃႈၼေႃႈ ၶႃႈလႃႇ ၵေႃႈမႃးထႅင်ႈၶႃႈၼႃႇ။